ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျၢတ်ႈတင်းလၢႆၶႃႈ၊ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်း လွင်ႈတၢင်းဢၼ်ၶၢၼ်ႉဢိူၼ် ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ တၢင်းဢၼ်ၶၢၼ်ႉဢိူၼ် ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ ၶၢၼ်ႉဢိူၼ် ဢၼ်ဝႃႈၼၼ်ႉ ဢမ်ႇၶႂ်ႈႁဵတ်းၵၢၼ်၊ ဢမ်ႇၶႂ်ႈဢွၵ်ႇႁႅင်း၊ ၶႂ်ႈယူႇလၢႆလၢႆ၊ ဢမ်ႇၶႂ်ႈတူင်ႉၼိုင်၊ ၵူဝ်တၢင်းယၢပ်ႇ၊ ယူႇငိူဝ်ႈယူႇငဝ်၊ ၼႆႉပဵၼ်ၶၢၼ်ႉဢိူၼ်ၶႃႈယဝ်ႉဢေႃႈ။ ႁဵတ်းသင်သမ်ႉၶၢၼ်ႉဢိူၼ်ၶႃႈလႃႇ။ ပဵၼ်ၵွပ်ႈပိူဝ်ႈ ဢၵျၢင်ႉဢၼ်ဢမ်ႇလီမဵဝ်းၼိုင်ႈ၊ ပဵၼ်ၵွပ်ႈပိူဝ်ႈ ၶႂ်ႈယူႇလၢႆလၢႆ၊ ၶႂ်ႈၵိၼ်လၢႆလၢႆ၊ ဢမ်ႇၶႂ်ႈဢွၵ်ႇႁႅင်း၊ ဢမ်ႇၶႂ်ႈႁဵတ်းၵၢၼ်သင်၊ ၼႆႉပဵၼ်ငဝ်ႈႁၢၵ်ႈ ၶၢၼ်ႉဢိူၼ်ၶႃႈယဝ်ႉဢေႃႈ။ တူၼ်ႈၸႂ်ၵူၼ်းမၢင်ၵေႃႉ ပဵၼ်တူၼ်ႈၸႂ်ဢၼ်ၶၢၼ်ႉဢိူၼ်ၶႃႈ။ မၢင်ၵေႃႉၼႆႉၵေႃႈ မီးဢၵျၢင်ႉဢၼ်ၶၢၼ်ႉဢၼ်ဢိူၼ်။ ၶၢၼ်ႉဢိူၼ်ၼႆႉ လီဢမ်ႇလီၶႃႈ။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ တေဝႃႈၸိူင်ႉႁိုဝ်။ ၵူၼ်းၶၢၼ်ႉၶဝ်တေဝႃႈ လီဢေႃႈ၊ ၵွပ်ႈပိူဝ်ႈဢမ်ႇလႆႈဢွၵ်ႇႁႅင်း၊ ဢမ်ႇလႆႈႁဵတ်းၵၢၼ်၊ လႆႈယူႇလၢႆလၢႆ ပဵၼ်ဢၼ်လီတႄႉၼႆ ၵူၼ်းၶၢၼ်ႉၶဝ်တေဝႃႈၸိူင်ႉၼႆဢေႃႈ။ ၵူၺ်းၵႃႈ ၵူၼ်းၶၢၼ်ႉၼႆႉ ၽႂ်ဢမ်ႇၸိူၵ်ႈၶႃႈ၊ ၽႂ်ဢမ်ႇၶႂ်ႈၸႂ်ႉ၊ ၽႂ်ဢမ်ႇၶႂ်ႈႁဵတ်းၵေႃႈ ဢမ်ႇမၢၵ်ႈမီးလီပဵၼ်သေပွၵ်ႈ၊ ယၢၵ်ႈၽၢၼ် တုၵ်ႉၶ၊ ဢမ်ႇမီးတၢင်းယူႇတၢင်းၵိၼ်၊ ဢမ်ႇမိူၼ်ပိူၼ်ႈ၊ ပိူၼ်ႈၸင်း ပိူၼ်ႈဢမ်ႇလူဝ်ႇဢမ်ႇၵဵၵ်ႉ၊ ဢမ်ႇမီးတၢင်းယူႇလီၵိၼ်ဝၢၼ်၊ ပဵၼ်ယေႃးၵႃႇ တၢင်းၶႆႈတၢင်းပဵၼ် ငၢႆႈတႄႉတႄႉ။ ၵွပ်ႈပိူဝ်ႈၼႆလႄႈ တၢင်းဢၼ်ၶၢၼ်ႉဢိူၼ် ဢမ်ႇႁဵတ်းၵၢၼ်ႁဵတ်းငၢၼ်းၼႆႉ ဢမ်ႇလီၶႃႈၼေႃႈ။ လီၶႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်တူၺ်း ၵျၢမ်းတြႃးမျၢတ်ႈ ၽြႃးၸဝ်ႈယေႇသု လၢတ်ႈဝႆႉၸိူင်ႉႁိုဝ် လွင်ႈဢၼ်ၶၢၼ်ႉဢိူၼ်ၼႆႉ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 11 ၶေႃႈ 11 တင်းလိၵ်ႈဢေႃးဝႃႇတ ႁေႇပရႄး မၢႆ 6 ၶေႃႈ 12 ၼၼ်ႉ မီးဝႆႉဝႃႈ တေဢမ်ႇလႆႈၶၢၼ်ႉဢိူၼ် ဝႃႈၼႆၶႃႈဝႃႈ။ တေဢမ်ႇလႆႈၶၢၼ်ႉဢိူၼ်ၶႃႈဝႃႈၼေႃႈ။ ပဵၼ်တၢင်းဢၼ်သင်ႇသွၼ်သုင်းမႃႉ သူၸဝ်ႈႁဝ်းၶႃႈ ၵူႈၵေႃႉ။ ႁဝ်းၶႃႈ တေဢမ်ႇလႆႈၶၢၼ်ႉဢိူၼ်၊ ႁဝ်းၶႃႈ လူဝ်ႇၵႆႉ လူဝ်ႇၶတ်းၸႂ်ၵျူဝ်းၸႃး ႁဵတ်းၵၢၼ်ႁဵတ်းငၢၼ်းတႄႉတႄႉၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈသုတ်ႉတၢမ်ႇ မၢႆ 13 ၶေႃႈ 4 မီးဝႆႉဝႃႈ တၢင်းၶၢၼ်ႉဢိူၼ် ႁဵတ်းႁႂ်ႈလူႉသုမ်း ဝႃႈၼႆၶႃႈဝႃႈ။ ၶၢၼ်ႉဢိူၼ်ၼႆႉ ႁဵတ်းႁႂ်ႈလူႉသုမ်းၶႃႈဝႃႈၼေႃႈ။ ဢမ်ႇၶိုၼ်ႈယႂ်ႇမႂ်ႇသုင်ၶႃႈ၊ ဢမ်ႇမီးတၢင်းဢၼ်မၢၵ်ႈမီးလီပဵၼ်သေပွၵ်ႈၶႃႈ။ ၵႃႈၼႂ်းၵျၢမ်းလိၵ်ႈသုတ်ႉတၢမ်ႇ မၢႆ 12 ၶေႃႈ 27 ၼၼ်ႉ ယင်းမီးဝႆႉဝႃႈ ၵေႃႉဢၼ်ၶၢၼ်ႉဢိူၼ် လႆႈပဵၼ်ၶႃႈ ဝႃႈၼႆၶႃႈဝႃႈ။ ၵူၼ်းၶၢၼ်ႉၵူၼ်းဢိူၼ် လႆႈပဵၼ်ၶႃႈၶႃႈဝႃႈ။ ဢမ်ႇပဵၼ်ၸဝ်ႈပဵၼ်ၶုၼ်လႆႈၶႃႈလူး၊ ဢမ်ႇပဵၼ်သထေးသၸွႆႇလႆႈသေပွၵ်ႈၶႃႈ၊ တေလႆႈပဵၼ်ၶႃႈဝႆႉဢေႃႈ။ ၵွပ်ႈပိူဝ်ႈၶၢၼ်ႉဢိူၼ်ၼႃႇၽႅဝ်လႄႈ တေလႆႈၵႃႈလီ ငိုၼ်းၶမ်းဢုတ်ႉၸႃႇ ပိတ်ႉၸီး ၵႃႈတီႈလႂ်မႃး။ ၼႂ်းၵျၢမ်းလိၵ်ႈသုတ်ႉတၢမ်ႇ မၢႆ 14 ၶေႃႈ 3 ၼၼ်ႉ ယင်းဝႃႈ ၵူၼ်းၶၢၼ်ႉဢိူၼ် ပဵၼ်ၵူၼ်းၽၢၼ် ဝႃႈၼႆၶႃႈဝႃႈ။ ၸႂ်ႈတႄႉၶႃႈ မၢၼ်ႇမႅၼ်ႈၼႃႇတႄႉ။ တူၺ်းၶႃႈလႄႈ ၵေႃႉဢၼ်ၶၢၼ်ႉဢိူၼ် ၵေႃႉဢၼ်ဢမ်ႇၶႂ်ႈႁဵတ်းၵၢၼ်ႁဵတ်းငၢၼ်း ဢမ်ႇၶႂ်ႈဢွၵ်ႇမႃႇဢွၵ်ႇႁႅင်း ၵေႃႉဢၼ်ယူႇလၢႆလၢႆ ၵိၼ်လၢႆလၢႆတႃႇသေႇ ဢမ်ႇမီးငိုၼ်းမီးၶမ်းလႆႈသေပွၵ်ႈ၊ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈသေပွၵ်ႈ၊ ဢမ်ႇပဵၼ်သထေးသၸွႆႇလႆႈသေပွၵ်ႈၶႃႈ။ တေလႆႈတုၵ်ႉၶၶၢၼ်ၸႂ်ယၢပ်ႇၸႂ် ပဵၼ်ၵူၼ်းၽၢၼ် ပဵၼ်ၵူၼ်းယွၼ်းၵူၺ်းၶႃႈဢေႃႈ။ ပီႈၼွင်ႉၶဝ် တေလႆႈႁဵတ်းႁိုဝ်။ လူဝ်ႇၶတ်းၸႂ်ၵျူဝ်းၸႃး ႁဵတ်းၵၢၼ်ႁဵတ်းငၢၼ်းၶႃႈ။ မၢင်ၽွင်ႈမၢင်ပွၵ်ႈ မီးၵၢၼ်မီးငၢၼ်းယူႇသေတႃႉၵေႃႈ ဢမ်ႇၶႂ်ႈႁဵတ်း။ ၵူၺ်းဝႃႈ ဢမ်ႇမီးငိုၼ်းယူႇတႃႇသေႇ၊ ၵူၺ်းဝႃႈ ဢမ်ႇမီးတီႈယူႇ ဢမ်ႇမီးတီႈၵိၼ် ဢမ်ႇမီးသင်ၵိၼ် ဢိုပ်းယၢၵ်ႈယူႇတႃႇသေႇ။ ပိူၼ်ႈႁႃငၢၼ်းပၼ် ပိူၼ်ႈႁႃၵၢၼ်ႁႃငၢၼ်းပၼ် ပိူၼ်ႈၸႂ်ႉၼႆၵေႃႈ ဢမ်ႇၶႂ်ႈႁဵတ်း။ ၵၢၼ်ငၢၼ်းၼႆၵေႃႈ ဢမ်ႇၶႂ်ႈႁႃ ဢမ်ႇၵျူဝ်းၸႃး ဢမ်ႇဢွၵ်ႇမႃႇဢွၵ်ႇႁႅင်း ဢမ်ႇမီးငိုၼ်း ၽၢၼ်ဢေႃႈ ဢမ်ႇၽၢၼ်တီႈၵႂႃႇလႂ်။ ၵွပ်ႈၼႆ မၢင်ၵေႃႉၽၢၼ်ၵွပ်ႈပိူဝ်ႈၶၢၼ်ႉ၊ မၢင်ၵေႃႉၶၢၼ်ႉၼႆ ၵွပ်ႈပိူဝ်ႈၸင်ႇလႆႈၽၢၼ် ဝႃႈၼႆ လူဝ်ႇႁူႉၸိူင်ႉၼႆၶႃႈ။ ႁဝ်းၶႃႈလူဝ်ႇၽိုၵ်းၵျၢင်ႉ ႁႂ်ႈမေႃၵႆႉမႃးယူႇၶႃႈ။ ၵႆႉဢၼ်ဝႃႈၼၼ်ႉ ၵိူတ်ႇလႄႈၵႆႉမႃးၵေႃႈ ဢမ်ႇၸႂ်ႈၵဝ်ႇ။ ၵူၼ်းမၢင်ၵေႃႉၼႆၵေႃႈ ၵွပ်ႈပိူဝ်ႈၵျူဝ်းၸႃးႁဵတ်းၵၢၼ်လႄႈ ၵႆႉမႃးတိၵ်းတိၵ်း၊ ၵွပ်ႈပိူဝ်ႈႁဵတ်းၵၢၼ်ႁဵတ်းငၢၼ်းလႄႈ လႆႈဢၵျူဝ်းမၢင်ႇၵလႃႇၵၢၼ်ငၢၼ်း လႆႈငိုၼ်းလႆႈတွင်းလႄႈ လႆႈမီးၶဝ်ႈၵိၼ် တီႈယူႇတီႈသဝ်း ၶူဝ်းၼုင်ႈတၢင်းမႆႈ၊ ၵွပ်ႈပိူဝ်ႈၶတ်းၸႂ်ၵျူဝ်းၸႃးႁဵတ်းၵၢၼ်ႁဵတ်းငၢၼ်းလႄႈ မီးငိုၼ်းမီးၶမ်း မီးႁိူၼ်းယေး ၶိုၼ်ႈယႂ်ႇမႂ်ႇသုင်မႃး။ ၵွပ်ႈပိူဝ်ႈၼႆလႄႈ လႆႈၶတ်းၸႂ်ၵျူဝ်းၸႃးႁဵတ်း။ ႁဝ်းၶႃႈ လူဝ်ႇၽိုၵ်းလူဝ်ႇၵျၢင်ႉ ႁႂ်ႈပဵၼ်ၵူၼ်းၵႆႉ။ ၵူၼ်းၵႆႉၼႆႉ ပိူၼ်ႈယုၵ်ႉယွင်ႈၶႃႈဢေႃႈ၊ ၵူၼ်းၶၢၼ်ႉၼႆႉ ပိူၼ်ႈသႄႉသွမ်းၶႃႈဢေႃႈ။ ပေႃးလႆႈၶၢမ်ႇပိူၼ်ႈႁွင်ႉဝႃႈ ဢၢႆႈၶၢၼ်ႉလူင်ဝႃႈၼႆ ႁဝ်းၶႃႈ ဢမ်ႇမီးၸိုဝ်ႈသဵင်ၶႃႈယဝ်ႉ၊ လီဢၢႆၶႃႈ။ ပေႃးပိူၼ်ႈႁွင်ႉဝႃႈ ဢၢႆႈၼႆႉၵႆႉတႄႉဢေႃႈဝႃႈၼႆ ပဵၼ်တၢင်းဢၼ်ပိူၼ်ႈယုၵ်ႉယွင်ႈႁဝ်းၶႃႈၶႃႈယဝ်ႉ။ ယိင်ႈၶၢၼ်ႉ ယိင်ႈၶႅၼ်းၶၢၼ်ႉၶႃႈၼေႃႈ။ ပေႃးဢမ်ႇႁဵတ်းၼႆၵေႃႈ ဢမ်ႇၶႂ်ႈႁဵတ်းယဝ်ႉ။ ပေႃးၶၢၼ်ႉ ပေႃးၼွၼ်းယူႇ တင်းဝၼ်းတင်းဝၼ်း ယိင်ႈၼွၼ်း ယိင်ႈၶႂ်ႈၼွၼ်းၶႃႈ။ ယိင်ႈသၢၼ်ႉ ယိင်ႈၶႂ်ႈသၢၼ်ႉတိၵ်းတိၵ်းယဝ်ႉ။ ၵွပ်ႈၼႆလႄႈ ပီႈၼွင်ႉၶဝ် ယႃႇပေႁႂ်ႈလႆႈမီးၸႂ်ဢၼ်ၶၢၼ်ႉ၊ ၶတ်းၸႂ်ၵျူဝ်းၸႃး ႁဵတ်းၵၢၼ်ႁဵတ်းငၢၼ်း ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်းသေၵမ်း။ ၵေႃႉဢၼ်ၶတ်းၸႂ်ၵျူဝ်းၸႃး ႁဵတ်းၵၢၼ်ႁဵတ်းငၢၼ်းၼၼ်ႉ ဢမ်ႇဢိုပ်းဢမ်ႇယၢၵ်ႇၶႃႈ။ တေလႆႈမီးၶဝ်ႈၵိၼ် ဢၼ်ပေႃးၵုမ်ႇလဵင်ႉၸႂ် ၵူႈမိူဝ်ႈၵူႈဝၼ်းယူႇၶႃႈ။ ၵူၺ်းၵႃႈ ၵေႃႉဢၼ်ၶၢၼ်ႉဢိူၼ်ၼၼ်ႉတႄႉ ၸိူဝ်ႉၼင်ႇဢၼ်ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ပေႃးမီးဝႆႉဝႃႈ တေလႆႈတုၵ်ႉၶ တေလႆႈၽၢၼ် တေလႆႈလူႉသုမ်း တေလႆႈပဵၼ်ၶႃႈပိူၼ်ႈ ဢၼ်ဝႃႈၼၼ်ႉ ပီႈၼွင်ႉၶဝ် ယႃႇပေႁႂ်ႈလႆႈၽၢၼ် ယႃႇပေႁႂ်ႈလႆႈတူၵ်းသုမ်း ယႃႇႁႂ်ႈလႆႈပဵၼ်ၶီႈၶႃႈပိူၼ်ႈ။ ဢွၼ်ၵၼ် ၵႆႉၶတ်းၵျူဝ်းၸႃး ႁႂ်ႈလႆႈၵႆႉၼႂ်းၵၢၼ်ငၢၼ်းသေၵမ်း၊ ယႃႇပေႁႂ်ႈလႆႈပဵၼ်ၵူၼ်းၶၢၼ်ႉဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈဢၼ်ပဵၼ်လုၵ်ႈဢွၼ်ႇဝူင်ႈႁဵၼ်းၼၼ်ႉ ဢမ်ႇၶႂ်ႈၽတ်းဢၢၼ်ႇလိၵ်ႈလၢႆးဢီႈသင်၊ ဢမ်ႇၶႂ်ႈၶိုၼ်ႈၵၢၼ်ၶိုၼ်ႈၵျွင်းလႄႈ လႄႇႁႃပၢႆၵျွင်းယူႇၵူႈဝၼ်း။ မိူဝ်ႈဢၼ်ပဵၼ်လုၵ်ႈဢွၼ်ႇတႆးမိူင်းၵေႃႈ ပေႃႈမႄႈသႂ်ႇသွႆႈ ဢမ်ႇၶႂ်ႈႁဵတ်းသင်၊ ၵႂၢမ်းသုင်မႃးၵေႃႈ ဢမ်ႇၶႂ်ႈထွမ်ႇဢဝ်၊ လႄႇလဝ်ႈၵၢင်ၵၢတ်ႇ ၵိၼ်သူၼ်ၵူႈၶိုၼ်း။ မိူဝ်ႈဢၼ်ပဵၼ်မၢဝ်ႇလူင်ယႂ်ႇမႃး ပိၺ်ႇၺႃႇဢမ်ႇမီး ၵၢၼ်သင်ဢမ်ႇမေႃ၊ သၢဝ်ႁၢင်ႈလီဢမ်ႇမီးၵေႃႉႁၵ်ႉ၊ ပၢၼ်ၵူၼ်းၼႆႉ ပွင်ႇလွင်ႈဢီႈသင်။ ပေႃႈမႄႈဢဵၼ်းလူ ႁႃမေးပၼ်ယဝ်ႉ၊ မီးလုၵ်ႈမီးမေး ႁၢင်ႈတေပျေႃႇသႂ်၊ ငိုၼ်းတွင်းဢမ်ႇမီး တႃႇလဵင်ႉလုၵ်ႈၶဝ်၊ ပၢၼ်ၵူၼ်းၼႆႉ ယၢပ်ႇၸႂ်ၼႃႇ။ ဢွၼ်ၵၼ်ၶတ်းၸႂ်ၵျူဝ်းၸႃးလႄႈၵေႃႈဝႄႈ၊ သွၼ်ဢဝ်လိၵ်ႈလၢႆးလႄႈ ယႃႇၶၢၼ်ႉယႃႇဢိူဝ်ႈ၊ ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈၵေႃႈဝႄႈ၊ တၵ်းလႆႈလီလႆႈပဵၼ်ယူႇဢိူဝ်ႈ။ မိူဝ်ႈဢၼ်ပဵၼ်လုၵ်ႈဢွၼ်ႇႁူင်းႁဵၼ်းၼၼ်ႉ ဢမ်ႇၶႂ်ႈၽတ်းဢၢၼ်ႇလိၵ်ႈလၢႆးဢီႈသင်၊ ဢမ်ႇၶႂ်ႈၶိုၼ်ႈၵၢၼ်ၶိုၼ်ႈၵျွင်းလႄႈ လႄႇႁႃပၢႆၵျွင်းယူႇဝၼ်း။ မိူဝ်ႈဢၼ်ပဵၼ်လုၵ်ႈဢွၼ်ႇၼႂ်းႁိူၼ်းၵေႃႈ ပေႃႈမႄႈသႂ်ႇသွႆႈ ဢမ်ႇၶႂ်ႈႁဵတ်းသင်၊ ၵႂၢမ်းသုင်မႃးၵေႃႈ ဢမ်ႇၶႂ်ႈထွမ်ႇဢဝ်၊ လႄႇလဝ်ႈၵၢင်ၵၢတ်ႇ ၵိၼ်သူၼ်ၵူႈၶိုၼ်း၊ ဢွၼ်ၵၼ်ၶတ်းၸႂ်ၵျူဝ်းၸႃးလႄႈၵေႃႈဝႄႈ၊ သွၼ်ဢဝ်လိၵ်ႈလၢႆးလႄႈ ယႃႇၶၢၼ်ႉယႃႇဢိူဝ်ႈ၊ ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈလႄႈၵေႃႈဝႄႈ၊ တၵ်းလႆႈလီလႆႈပဵၼ်ယူႇဢိူဝ်ႈ။ လုၵ်ႈဢွၼ်ႇႁူင်းႁဵၼ်းၼၼ်ႉ ဢမ်ႇၶႂ်ႈၽတ်းဢၢၼ်ႇလိၵ်ႈလၢႆးဢီႈသင် ဢမ်ႇၶႂ်ႈၶိုၼ်ႈၵၢၼ်ၶိုၼ်ႈၵျွင်းလႄႈ လႄႇႁႃပၢႆၵျွင်းယူႇဝၼ်း။ မိူဝ်ႈဢၼ်ပဵၼ်လုၵ်ႈဢွၼ်ႇၼႂ်းႁိူၼ်းၵေႃႈ ပေႃႈမႄႈၸႂ်ႉသွႆး ဢမ်ႇၶႂ်ႈႁဵတ်းသင် ၵႂၢမ်းသုင်မႃးၵေႃႈ ဢမ်ႇၶႂ်ႈထွမ်ႇဢဝ် လႄႈလဝ်ႈၵၢင်ၵၢၼ် ယူႇသူၼ်ၵူႈၶိုၼ်း။ မိူဝ်ႈဢၼ်ပဵၼ်မၢဝ်ႇလူင်ယႂ်ႇမႃး ပိင်ႇၺႃႇဢမ်ႇမီး ၵၢၼ်သင်ဢမ်ႇမေႃ သၢဝ်ႁၢင်ႈလီဢမ်ႇမီးၵေႃႈႁၵ်ႉ ဝၢၼ်ႈၵုၼ်ၼႆႉ ပွင်ႇလွင်ႈဢီႈသင်။ ပေႃႈမႄႈဢဵတ်းလူ ႁႃမေးပၼ်ယဝ်ႉ မီးလုၵ်ႈမီးမေး ႁၢင်ႈတေပျေႃႇၸႂ် ငိုၼ်းတွင်းဢမ်ႇမီး တႃႇလဵင်ႉလူၶဝ် ဝၢၼ်ႈၵုၼ်ၼႆႉ ယၢပ်ႇၸႂ်ၼႃႇဢိူဝ်ႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။